ၵျၢမ်းသုၵ်ႉတၢမ်ႇ ၵၼၢၼ်းလူင် 10 ႁူဝ်ၶေႃႈ ၵႂၢမ်းသုၵ်ႉတၢမ်ႇ သေႃးလမုၼ်ႇ ၵၼၢၼ်းဢွၼ်ႇ 1 တေႃႇထိုင် 32။ ၵႂၢမ်းသုၵ်ႉတၢမ်ႇ ဢၼ်သေႃးလမုၼ်ႇဝႃႈၸမ်ႉ၊ လုၵ်ႈၸၢႆးဢၼ်မီးၺၢၼ်ႇၼၼ်ႉ ပၼ်တၢင်းၸူမ်းသိူဝ်း တီႈပေႃႈမၼ်းလႄႈ လုၵ်ႈၸၢႆးဢၼ်မိူၵ်ႈၼၼ်ႉ ပၼ်တၢင်းမႆႈၸႂ် ၶီၸႂ် တီႈမႄႈမၼ်းဢေႃႈ။ ၽၢၼ်ႇတႃႇၶွင်ၶူဝ်း ဢၼ်ဢမ်ႇတြႃးၼၼ်ႉ ဢမ်ႇမီးဢၵျူဝ်းပႃႇရမီႇ။ တၢင်းဢၼ်မူတ်းၸၢင်ႇၸမ်ႉ ၸၢင်ႈၵႄႇသႄႇၼုၵ်ႈဢဝ် လွတ်ႈသေၵႃႈၼႂ်းတၢင်းတၢႆဢေႃႈ။ ထႃႇဝရႃႉၽြႃး ဢမ်ႇပၼ်ဢၶႂၢင်ႉ ႁႂ်ႈၵေႃႉဢၼ်သိုဝ်ႈတေႃႇၼၼ်ႉ လႆႈဢိုပ်းလႆႈယၢၵ်ႈ။ မၼ်းၸဝ်ႈတၵ်းယႃႉပႅတ်ႈ ဢလူဝ်ႇတၢင်းဢၼ်ၵေႃႉဢၼ်ဢမ်ႇတြႃး မီးဢလူဝ်ႇ ၶႂ်ႈလႆႈၼႃႈလူင်လၢင်ၼၼ်ႉဢေႃႈ။ ၵေႃႉဢၼ်ဢဝ်တင်းမိုဝ်း ဢၼ်ၶၢၼ်ႉၼၼ်ႉ ဢိုၼ်ႁဵတ်းၼၼ်ႉ ႁွတ်ႈထိုင်တၢင်းဢၼ်ယၢၵ်ႈဢၼ်ၽၢၼ်ဢေႃႈ။ ၵေႃႉဢၼ်ဢဝ်တင်းမိုဝ်း ဝီႇရိယ ၵႆႉႁဵတ်းၼၼ်ႉၸမ်ႉ ႁွတ်ႈထိုင်တၢင်းဢၼ်မၢၵ်ႈမီးၼၼ်ႉဢေႃႈ။ ၵေႃႉဢၼ်ၵဵပ်းဢဝ်သိမ်းဢဝ် ႁႂ်ႈၶိင်ႇမိူဝ်ႈ ဢၼ်ပၢတ်ႇၶဝ်ႈၼၼ်ႉၸမ်ႉ ပဵၼ်လုၵ်ႈၸၢႆးဢၼ်မီးၺၢၼ်ႇလႄႈ ၵေႃႉဢၼ်ၼွၼ်းၼႂ်းၶိင်ႇမိူဝ်ႈဢၼ်ပၢတ်ႇၶဝ်ႈၼၼ်ႉၸမ်ႉ ပဵၼ်လုၵ်ႈၸၢႆးဢၼ်ႁႂ်ႈဢူၵ်း ႁႂ်ႈဢၢႆဢေႃႈ။ မင်ႇၵလႃႇ တူၵ်းႁွတ်ႈၵႃႈၼိူဝ်ၵေႃႉဢၼ်တြႃးၼၼ်ႉလႄႈ သူပ်းၵေႃႉဢၼ်ဢမ်ႇတြႃးၼၼ်ႉၸမ်ႉ ဢပျတ်ႈတၢင်းဢၼ်ၼိၵ်ႈၸၢၵ်ႈ ၺၢၼ်းသေ ႁူမ်ႇသုမ်ႇဝႆႉဢေႃႈ။ တၢင်းဢၼ်ၶုၵ်းၸႂ်လႆႈ ၶႆႈၸႂ်ထူပ်း ၵေႃႉဢၼ်တြႃးၼၼ်ႉ ၸၢင်ႈပၼ်တၢင်းလီလႄႈ ၸိုဝ်ႈသဵင်ၵေႃႉဢၼ်ဢမ်ႇတြႃးၼၼ်ႉၸမ်ႉ တူႇၼဝ်ႈလူႉလႅဝ်ၵႂႃႇဢေႃႈ။ ၵေႃႉဢၼ်ႁူဝ်ၸႂ်လၵ်းလႅမ်ၼၼ်ႉ ၶၢမ်ႇဢဝ်ပိင်ႇၺၢပ်ႈတြႃးလႄႈ ၵေႃႉဢၼ်မိူၵ်ႈလႄႈ သူပ်းၼမ်ၵႂၢမ်းၼမ်ၼၼ်ႉၸမ်ႉ ႁွတ်ႈထိုင်တၢင်းဢၼ်သုမ်းၸွမ်းဢေႃႈ။ ၵေႃႉဢၼ်ၵႂႃႇမႃးၼႂ်းသဵၼ်ႈတၢင်းဢၼ်ၸေးၸုမ်ႇၼၼ်ႉ ၵႂႃႇမႃးလူင်လီလွတ်ႈလီလႄႈ ၵေႃႉဢၼ်ၸွမ်းသဵၼ်ႈတၢင်းဢၼ်ၵူတ်ႉ ဢၼ်ၸမ်သၽေႃးမၼ်း တၵ်းထၢင်ႇသႃးဢေႃႈ။ ၵေႃႉဢၼ်ၽႅပ်ႉတႃယုပ်ႈတႃၼႄၼၼ်ႉ ႁႂ်ႈၸဵပ်းၸႂ်လႄႈ ၵေႃႉဢၼ်မိူၵ်ႈလႄႈ သူပ်းၼမ်ၵႂၢမ်းၼမ်ၼၼ်ႉၸမ်ႉ ႁွတ်ႈထိုင်တၢင်းဢၼ်သုမ်းဢၼ်ၸွမ်းဢေႃႈ။ သူပ်းၵေႃႉဢၼ်သိုဝ်ႈတေႃႇၼၼ်ႉ ပဵၼ်ၼမ်ႉဢွၵ်ႇႁူးဢသၢၵ်ႈလႄႈ သူပ်းၵေႃႉဢၼ်ဢမ်ႇတြႃးၸမ်ႉ ဢပျတ်ႈတင်းလၢႆ ၼိၵ်ႈၸၢၵ်ႈၺၢၼ်းသေ ႁူမ်ႇသုမ်ႇဝႆႉဢေႃႈ။ ၸႂ်ဢၼ်ယိၼ်းၸင်း ဢၼ်ၸၢင်ႈတိုၵ်းယူင်း တၢင်းဢၼ်ၽိတ်းၵၼ်လႄႈ ၸႂ်ဢၼ်ယိၼ်းႁၵ်ႉၸမ်ႉ ၸၢင်ႈႁူမ်ႇသုမ်ႇဢပျတ်ႈတင်းလၢႆ တင်းသဵင်ႈတင်းလူင်ဢေႃႈ။ ၵႃႈၼႂ်းသူပ်းၵေႃႉဢၼ်မီးၺၢၼ်ႇၼၼ်ႉ လႆႈထူပ်းပိင်ႇၺႃႇလႄႈ ပုၼ်ႈလင်ၵေႃႉၼၼ်ႉ ဢမ်ႇမီးၺၢၼ်ႇၼၼ်ႉၸမ်ႉ ပဵၼ်ၶွၼ်ႉဝၢႆဢေႃႈ။ ၶဝ်ၸိူဝ်းဢၼ်မီးၺၢၼ်ႇၼၼ်ႉ ဢဝ်လွင်ႈတၢင်းဢၼ်လႆႈႁူႉလႆႈငိၼ်းၼၼ်ႉ သိမ်းပႅင်းဝႆႉလႄႈ သူပ်းၶဝ်ၸိူဝ်းဢၼ်မိူၵ်ႈၸမ်ႉ ၸမ်ၵၼ်တင်းတၢင်းဢၼ်သုမ်းဢၼ်ၸွမ်းဢေႃႈ။ ၸေးၸိမ်ႇၵေႃႉဢၼ်မၢၵ်ႈမီးၼၼ်ႉ ပဵၼ်ဝဵင်းဢၼ်မၼ်ႈၶိူင်ႇတီႈမၼ်းလႄႈ တၵ်းယၢၵ်ႈတၢင်းၽၢၼ်ၶဝ်ၸိူဝ်းဢၼ်ယၢၵ်ႈဢၼ်ၽၢၼ်ၼၼ်ႉ ပဵၼ်တၢင်းဢၼ်သုမ်းဢၼ်ၸွမ်းတီႈၶဝ်ဢေႃႈ။ တၢင်းႁဵတ်းတၢင်းသၢင်ႈၵေႃႉဢၼ်သိုဝ်ႈတေႃႇၼၼ်ႉ ၸၢပ်ႈသႅင်ႇငိုၼ်းတင်း ဢသၢၵ်ႈလႄႈ ဢၵျူဝ်းၸီးပွႃးၵေႃႉဢၼ်ဢမ်ႇတြႃးၼၼ်ႉၸမ်ႉ ၸၢပ်ႈသႅင်ႇငိုၼ်းတင်းဢပျတ်ႈဢေႃႈ။ ၵေႃႉဢၼ်ပႂ်ႉၸွမ်း တၢင်းဢၼ် သင်ႇသွၼ် တၢင်းဢၼ်သင်ႇပၼ်သွၼ်ပၼ်ၼၼ်ႉ ၸွမ်းသဵၼ်ႈတၢင်းဢသၢၵ်ႈလႄႈ ၵေႃႉဢၼ်ထဵင်ပႅတ်ႈ တၢင်းဢၼ်သင်ႇသွၼ်သုင်းမၢၼ်းၼၼ်ႉ ပိူင်ႈတၢင်းၵႂႃႇဢေႃႈ။ ၵေႃႉဢၼ်ႁူမ်ႇသပေႃးဝႆႉ တၢင်းၽိတ်းၼၼ်ႉ မီးသီႇသူပ်းမုသႃႇလႄႈ ၵေႃႉဢၼ်လၢတ်ႈႁႂ်ႈသရေႇပိူၼ်ႈလူႉၵႂႃႇၼၼ်ႉ မီးသပေႃးဢၼ်မိူၵ်ႈဢေႃႈ။ မႂ်းတၢင်းဢၼ်သူပ်းၼမ်ၵႂၢမ်းၼမ်ၼၼ်ႉ ဢမ်ႇၵၢင်းလွတ်ႈဢပျတ်ႈလႄႈ ၵေႃႉဢၼ်ၶျုၵ်ႈဝႆႉသူပ်းတူဝ်ၸဝ်ႈၵဝ်ႇၼၼ်ႉ ၸမ်ႉပဵၼ်ၵေႃႉဢၼ်မီးၺၢၼ်ႇဢေႃႈ။ လိၼ်ႉၵေႃႉဢၼ်သိုဝ်ႈတေႃႇၼၼ်ႉ မိူၼ်ၸိူင်ႉၼင်ႇ ငိုၼ်းၸႅတ်ႈငိုၼ်းလီလႄႈ ႁူဝ်ၸႂ်ၵေႃႉဢၼ်ႁၢႆႉဢၼ်ယုတ်ႈၼၼ်ႉ ယင်းၼၼ်ႉၸမ်ႉ ဢမ်ႇထုၵ်ႇၵႃႈလီႁူဝ်။ သီႇသူပ်းၶဝ်ၸိူဝ်းဢၼ်သိုဝ်ႈတေႃႇၼၼ်ႉ လဵင်ႉလူၵူၼ်းၼမ်ၼႃႇလႄႈ ၶဝ်ၸိူဝ်းဢၼ်မိူၵ်ႈၸမ်ႉ လႆႈၶၢမ်ႇ လႆႈတၢႆၵွပ်ႈပိူဝ်ႈဢမ်ႇမီးၺၢၼ်ႇၼၼ်ႉဢေႃႈ။ တၢင်းလီမင်ႇၵလႃႇထႃႇဝရႃႉၽြႃးၼၼ်ႉ ႁႂ်ႈမီးၸေးၸိမ်ႇလႄႈ မၼ်းၸဝ်ႈဢမ်ႇဢဝ်တၢင်းဢၼ်မႆႈၸႂ်ၶီၸႂ် လေႃးလႄးလူၺ်ႈၵၼ်တင်းမၼ်း။ ၵေႃႉဢၼ်မိူၵ်ႈၼၼ်ႉ မူၼ်ႈပျေႃႇယူႇၵႃႈၼႂ်းတၢင်းဢၼ်ႁဵတ်းဢပျတ်ႈလႄႈ ပိင်ႇၺႃႇၸပ်းသႅင်ႇၵၼ်တင်း ၵေႃႉဢၼ်မီးၺၢၼ်ႇၼၼ်ႉဢေႃႈ။ တၢင်းဢၼ်ၵူဝ်ႁႄၼၼ်ႉ တၵ်းႁွတ်ႈထိုင်ၵႃႈၼိူဝ်ၵေႃႉဢၼ်ဢမ်ႇတြႃးၼၼ်ႉလႄႈ တၢင်းဢၼ်ၵေႃႉဢၼ်သိုဝ်ႈတေႃႇၼၼ်ႉ တူၵ်းဢၢင်ႈ ၶႂ်ႈလႆႈၼၼ်ႉ ၸမ်ႉမၼ်းၸဝ်ႈပၼ်ဢေႃႈ။ ၼႂ်းမိူဝ်ႈဢၼ်လူမ်းၽိဝ်ႁုင် ယင်းတိုၵ်ႉပတ်ႉထူဝ်းယူႇၼၼ်ႉၸိုင် ၵေႃႉဢၼ်ဢမ်ႇတြႃးၼၼ်ႉ ႁၢႆလၢႆၵႂႃႇလႄႈ ၵေႃႉဢၼ်သိုဝ်ႈတေႃႇၼၼ်ႉၸမ်ႉ ပဵၼ်ငဝ်းႁၢၵ်ႈ တိုၵ်းဢၼ်မၼ်းၵႅၼ်ႇၼႅၼ်ႈၼႃၼၼ်ႉဢေႃႈ။ ၸိူဝ်းၼင်ႇဢၼ်ၼမ်ႉမုၵ်ႉသူမ်ႈ ၼမ်ႉမုၵ်ႉသူမ်ႈ ပဵၼ်တီႈၶဵဝ် ၵွၼ်းၾႆးပဵၼ်တီႈမၢၵ်ႇတႃၼၼ်ႉ ၵေႃႉဢၼ်ၶၢၼ်ႉဢၼ်ဢိူၼ်ၼၼ်ႉ ပဵၼ်တီႈၶဝ်ၸိူဝ်းဢၼ်ၸႂ်သွႆမၼ်း ၸႂ်သွႆမၼ်းၼၼ်ႉဢေႃႈ။ ၸႂ်သွႆမၼ်းၼၼ်ႉဢေႃႈ။ တၢင်းဢၼ်ၵူဝ်ႁႄထႃႇဝရႃႉၽြႃးၼၼ်ႉ ႁႂ်ႈၸူဝ်ႈဢသၢၵ်ႈယၢဝ်းယိုၼ်းလႄႈ ၶွပ်ႈပီၵေႃႉဢၼ်ဢမ်ႇတြႃးၼၼ်ႉ ၸမ်ႉပွတ်းဢေႃႈ။ တၢင်းဢၼ်ၵေႃႉဢၼ်သိုဝ်ႈတေႃႇမူင်းထႃႈၼၼ်ႉ ပဵၼ်လွင်ႈတၢင်းဢၼ်လီၸူမ်းသိူဝ်းလႄႈ တၢင်းဢၼ်ၵေႃႉဢၼ်ႁၢႆႉ ဢၼ်ယုတ်ႈ မူင်းထႃႈ မွင်းထႃႈၼၼ်ႉၸမ်ႉ တၵ်းလူႉတၵ်းလႅဝ်ဢေႃႈ။ သဵၼ်ႈတၢင်းထႃႇဝရႃႉၽြႃးၼၼ်ႉ သဵၼ်ႈတၢင်းထႃႇဝရႃႉၽြႃး ဢၼ်မၼ်ႈၶိုင်ႇ တီႈၵေႃႉဢၼ်သိုဝ်ႈတေႃႇၼၼ်ႉလႄႈ ၶဝ်ၸိူဝ်းဢၼ်ႁဵတ်းဢၼ်ဢမ်ႇတြႃးၼၼ်ႉ ၸမ်ႉတၵ်းလႆႈႁွတ်ႈထိုင်တၢင်းဢၼ်လူႉလႅဝ်ၵႂႃႇဢေႃႈ။ ၵေႃႉဢၼ်သိုဝ်ႈတေႃႇၼၼ်ႉ ဢမ်ႇလႆႈၶၢႆႉသေ ယူႇတီႈသဝ်းၶဝ်သေ တႃႇသေႇဢမ်ႇထၢတ်ႈလႄႈ ၶဝ်ၸိူဝ်းဢၼ်ဢမ်ႇတြႃးၼၼ်ႉ ၸမ်ႉလႆႈၶၢမ်ႇ ဢမ်ႇလႆႈတူၵ်းတီႈတူၵ်းလႅၼ် ၵႃႈၼႂ်းမိူင်းၸဝ်ႈ။ သူပ်းၵေႃႉဢၼ်သိုဝ်ႈတေႃႇၼၼ်ႉ ဢွၵ်ႇမႃးၵႂၢမ်းၺၢၼ်ႇလႄႈ လိၼ်ႉဢၼ်ၵူတ်ႉဢၼ်ငေႃးၼၼ်ႉ လိၼ်ႉဢၼ်ၵူတ်ႉဢၼ်ငေႃးၼၼ်ႉ ၸမ်ႉတၵ်းလႆႈၶၢမ်ႇတၢင်းဢၼ်တႅပ်းပႅတ်ႈဢေႃႈ။ သီႇသူပ်းၵေႃႉဢၼ်သိုဝ်ႈတေႃႇၼၼ်ႉ ၸၢင်ႈႁူႉ ၸၢင်ႈမိုတ်ႈတၢင်းလၢႆ ၸၢင်ႈမိုတ်ႈတၢင်းလၢႆလီ ထုၵ်ႇၸႂ်ၵျိူၵ်ႈၸႂ်ၼၼ်ႉလႄႈ သူပ်းၵေႃႉဢၼ်ဢမ်ႇတြႃးၼၼ်ႉ ၸမ်ႉလၢတ်ႈၵႂၢမ်းဢၼ်ၵူတ်ႉဢၼ်ငေႃးဢေႃႈ။